လီႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ် ၸႂ်ၵူၼ်းဢမ်ႇလမ်လႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ် ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ် ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း ၸႂ်လမ်ဢမ်ႇဢွၼ်ႇၵျႃႉ တေႃႇသႃႉဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄသျႄးပၼ် ပီႈၼွင်ႉဢမျႃး လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ မေႃသိုပ်ႇသၢၼ် တိုဝ်းၵမ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ်ထိုင် ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ၼင်ႇႁိုဝ်တၢင်းၵျၢင်ႉတၢင်းၵမ် တေၸိုဝ်ႈတေၸႂ်ႉ ဝၢၼ်ႈတႂ်ႈမိူင်းၼိူဝ် ႁဝ်းၶႃႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်းတၢင်းႁၢင်ႈလီ ဢၼ်မီးၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်းၸႃး ပီႈၼွင်ႉတႆးႁဝ်းၶႃႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉၶႃႈဢေႃႈ။ တၢင်းၼႆႉ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၼေႃႈ။ ပေႃႈၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး မိူဝ်ႈၽုၺ်ႇၵႂၢမ်း ဢိတ်းဢိတ်းဢွၼ်ႇဢွၼ်ႇ ဢုပ်ႇဢူဝ်းတွင်ႈထၢမ်ထိုင် ပၢင်လႅၵ်ႈလၢႆႈ တေႃႇၵၼ်လႆႈ ပေႃးမီးလွင်ႈတႃႇတေတႄႇထိုင်ပၢင်တေႃႇၵၼ် ၸူဝ်ႈယၢဝ်းၶၢဝ်းႁိုင်ဢိတ်းၼိုင်ႈၵေႃႈ ယွၼ်းပဵၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႉၼင်ႇၼႆၵေႃႈ တေငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈဢဝ်သဵင်ၵွင်မွင်းတႆး ဢမ်ႇဝႃႈၵွင်ၵူၼ်းယၢဝ်း ၵွင်မွင်းသိုင်ႇၵေႃႈယဝ်ႉ ပၢႆးမွၼ်းၽိင်ႈထုင်း လွင်ႈႁႆႈလွင်ႈတိုင်ႈ ပီႇၸေႇဢယေးယႃႇ ၸိူဝ်ႉၶိူဝ်းတႆး ပဵၼ်သႅင်ၾႆးထွင်ပိူင်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမူၼ်ႈလႆႈပျေႃႇၵၼ်။ မိူဝ်ႈၼႆႉၵေႃႈ ႁၢင်ႈႁႅၼ်း ၶူဝ်းလူႇႁၢင်ႈႁႅၼ်း ဢူတ်ႇမွၵ်ႇႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ပဵၼ်ဝၼ်းၽိတ်ႉၶႃႈ လိူၼ် 10 လွင်ႈ 14 ၶမ်ႈ။ မိူဝ်ႈၽုၵ်ႈတေပဵၼ်ဝၼ်းလိူၼ် 10 လပ်း လိူၼ် 10 လွင်ႈ 15 ၶမ်ႈ။ ပေႃးၺႃးဝၼ်းၽိတ်ႉၼင်ႇၼႆၵေႃႈ သဵင်ၵွင်သဵင်မွင်း တေလႆႈႁူၼ်လိုဝ်းလင်ၵႂႃႇ ၵူႈတီႈၵူႈတၢင်းၶႃႈ။ ႁိူၼ်းပူႇၵႄႇပူႇၵၢင်ႉ ဢုၵ်ႉၵထ တီႈပဵၼ်ႁူဝ်သိၼ်ၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး။ ပၢႆပေႃး ပေႃးႁူပ်ႉထူပ်းၺႃး ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တေလႆႈဢဝ်ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ပီႇၸေႇဢယေးယႃႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ႈၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈ ၸႃႇၵႃႉၸႅၵ်ႇမႅင်ႇၽႄၵေႃႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေၵႂႃႇႁပ်ႉၶမ်ႈ ၼွၼ်းၵၢၼ်ၼွၼ်းၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁွမ်သိမ်းၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် ၶုၵ်းၶူၼ်ႉဝူၼ်ႉလႆႈ လႆႈၵျၢင်ႉလႆႈၵမ်လႆႈၼပ်ႉယမ် ပဵၼ်ၽွၼ်းလီတေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇ ၶတ်းၸႂ်ၵျိူဝ်းၸႃး ယိူၼ်ႉၼိူဝ်ႉယိူၼ်ႉပႃၵၼ်မႃး ၸဵမ်မိူဝ်ႈၶဝ်ဝႃႈမႃး ယိူၼ်ႉလွင်ႈတၢင်းမိူၵ်ႈတၢင်းလိူင်ႇ ဝႄႈလွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁဵတ်းပွႆးၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပွႆးမႁႃႇတုၵ်ႉ ဢလူဝ်ႇလူဝ်ႇ ၸႃႉၸိူဝ်းၼႆႉၼေႃႈ။ ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၵူၺ်းၼႃႇဝႃႈ ပီမႃႉၶမ်းၵေႃႈၵိူတ်ႇ ၽူႈၵိူတ်ႇၼႂ်းဝၼ်းပွၵ်ႈတေႃႇႁူးသွၵ်ႈၵျႃႇ တေသုတ်းသဵင်ႈမိူဝ်ႈၽုၵ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈလိူၼ်မႃႉၶမ်း တေသုတ်းသဵင်ႈ လိူၼ် 10 တေသုတ်းသဵင်ႈဝၼ်းမိူဝ်ႈၽုၵ်ႈယဝ်ႉ။ ပေႃးဝၼ်းဢၢင်ႇၵႃႇ တီႈ 23 ၵႂႃႇ ၵေႃႈယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ၵေႃႈတေပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉယဝ်ႉ။ ၵမ်းၼၼ်ႉၵေႃႈ ၸမ်တေဢွၵ်ႇဝႃႇၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ။ ၸိူဝ်းၸႃႉႁၢင်ႈႁႅၼ်း ၶဵင်ႇၽြႃး ၶဵင်ႇတၢင်ႇပုတ်ႉ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် တႃႇဝုၼ်ႇပုၼ်ႈၽွၼ်း တေႁူမ်ၸူမ်းၵူမ်ႈၵွမ်ႈၼွမ်းဝႆႈ ႁပ်ႉတွၼ်ႈဢဝ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဝၼ်းၽြႃးလူင်းမိူင်း ဝၢႆးဢွၵ်ႇဝႃႇ ပုတ်ႉထသႃႇသၼႃႇ ၵျၢမ်ႇမႃႇၶတ်းၸႂ်ၵၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ သႃႇထု ဢၼုမေႃးတၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းၼႆလႄႈ ဢမ်ႇလီဢမ်ႇလႄႇ တေၸႃႉၶုတ်းၶုမ်သဝ်လုမ်ႈသဝ်း ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီဢမ်ႇလႄႇ တေၸႃႉၶၢမ်ႇသၢင်ႇယၢပ်ႇၸၢင်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈပႆမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵၼ်းႁႅၵ်ႈၵေႃႇတင်ႈ ပုၵ်းတင်ႈ မိူဝ်ႈၼႆႉ ၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽြႃးတီႈသႅင်ၶျိတ်ႉ တူၵ်းသႂ်ႇၼင်ႇပၢတ်ႈ 6၊ 6 ပၼ်ၶိုၼ်းၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်မွင်း ယၢမ်းမျၢတ်ႈၶျိတ်ႉ တူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလမ်းလိုပ်ႈၽေးၶဵၼ် ယၢၼ်ႇသူးၽေးၶဵၼ် ဢွၵ်ႇဝၢၼ်ႈယၢၼ်မိူင်း မိူဝ်ႈၼႆႉ လွင်ႈၼႆႉလီ။ ယုၵ်ႉၶျိတ်ႉ တူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉဢေႃႈ။ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တေၸႃႉၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး လွင်ႈၼႆႉၶႅမ်ႉၶႃႈ။ ၽုၵ်ႇသွမ်ႈပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၼႂ်းတိုၵ်ႉႁႆႈလွၵ်ႈၼႃး ၼႂ်းႁႆႈၼႂ်းသူၼ် ႁႂ်ႈလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈတဵမ်တေႃႇပေႃးလူၼ်ႉၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၶႃႈ မိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၵႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ မႃးမဵဝ်းလဵဝ် တင်းၼုမ်ႇတင်းထဝ်ႈ လႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး တေၸႃႉဢဝ်သႂ်ႇၼႂ်းတိုၵ်ႉငိုၼ်းတိုၵ်ႉၶမ်း ႁွမ်သိမ်းဝႆႉ တေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉလူတ်ႉလႃးၵႃးၶီႇၵၼ်။ ပဵၼ်မင်ႇၵလႃႇလီၼႃႇ။ မိူဝ်းၼႃႈၵေႃႈ တေမၢၵ်ႈမီးတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ တၢင်းမၢၵ်ႈမီး ၸီးပွႆးယေး ၽူဝ်မေး မီးလွင်ႈၶေႉလွင်ႈၶဵင်ႇ မိူဝ်ႈၼႆႉ တႆႈလႆႈၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ ၵႂႃႇ မိူဝ်ႈၼႆႉ ၵႂႃႇၵၢတ်ႇၵႂႃႇၵျႃႇ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ပိူၼ်ႈပိၵ်ႉမိူဝ်ႈၼႆႉ ၸႂ်ႈၶႃႈ မိူဝ်ႈၼႆႉပိၵ်ႉ 1 ဝၼ်း မိူဝ်ႈၽုၵ်ႈၵေႃႈ ၵႂႃႇပုၵ်ႉၸေႃႇၵူဝ်းၵႆႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵႄႈၵၢင်ဝဵင်းၵဵင်းမႆႇ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ပုၵ်ႉၸေႃႇၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႈပၼ်ၸေႇၸုင်ႇယဝ်ႉ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ လုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇ လူၺ်ႈၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇပိူၼ်ႈၶၢႆ မီးၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ ပၢႆပေႃး ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း ပီႈၼွင်ႉလွႆဢိၼ်းထၼူၼ်း လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်ႇၼိူဝ် ၵႂႃႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ပုၵ်ႉၸေႃႇလႆႈ သႅင်ႇလၢၼ်ႉသီတႃႇၽွၼ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႇ ၵႂႃႇပုၵ်ႉၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၶူးပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၵ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ သၢႆၶၢဝ် ပွတ်ႇၸေႇတီႇပၢၼ်ၵဝ်ႇ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မႃးၵူဝ်းၵႂၢႆႇ ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် တေလႆႈပဵၼ်တီႈႁၵ်ႉမႅတ်ႉတႃႇဢီးလူ ၼိူဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တၢင်းပဵၼ်ယူႇႁဝ်း တေလီသေဢွၼ်တၢင်းသေၵဝ်ႇ ဢၵျူဝ်းၼမ်တွၼ်းၽွၼ်းလီ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ထိုင်ၽွင်းယၢမ်းလိူၼ်လပ်း ပိူၼ်ႈၵေႃႈၸွႆႈၶတ်းၸႂ် ႁႂ်ႈၶတ်းသီသုၵ်ႈသူၺ်ႇလၢင်ႉ တၢင်းတိမ်ႇလီၵူႈသမ်ႇၵူႈလွင်ႈ တီႈမၼ်းယူႇၼႂ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ။ ၵေႃႈပွင်ႇဝႃႈ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မိူၼ်ၼင်ႇမိူဝ်ႈၽုၵ်ႈပဵၼ်လိူၼ် 10 လပ်း ပိူၼ်ႈၵေႃႈတေတႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉၶႃႈၼေႃႈ။ ဢမ်ႇဝႃႈပုၵ်ႈၸေႃႇၵူဝ်းၵႂၢႆႇ မိူင်းတႆး မိူင်းထႆး ၵေႃႈတၵ်းတေလႆႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မႃးၸွမ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉမီးလုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်ဝႃႈယၢၵ်ႈဝႃႈယၢပ်ႇ ၸႃႉၸိူဝ်းၼႆႉ မဝ်းတဝ်ႈ မဝ်းထၢၼ်ႇ မဝ်းၵႅတ်ႉ မဝ်းၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၼႄး၊ ပေႃးပိူၼ်ႈမိတ်ႈပီႈၸေး မၼ်းသမ်ႉၶႂ်ႈပဵၼ်ၸူၼ်၊ ပေႃးပိူၼ်ႈတဵတ်ႇယဵၼ် မၼ်းၵေႃႈၵႂႃႇသေႃႇသူၼ်း ႁႂ်ႈပိူၼ်ႈဢူၼ် သုၵ်ႉမေႃးမေးၵၼ် ၸႃႉၸိူဝ်းၼႆႉ။ လီၵူဝ်းၵႂၢႆႇတႆႈပၼ်ၼႃႇ ၵွပ်ႈပိူဝ်ႈၸႃႉၸိူဝ်းၼႆႉ လုၵ်ႈဢွၼ်ႇၸႃႉၸိူဝ်းၼႆႉ ၵွပ်ႈပိူဝ်ႈပၢၼ်ပေႃႈမႄႈ မၢင်ၵေႃႉ ပေႃႈမႄႈဢမ်ႇမီးပိင်ႇၺႃႇ တၢင်းႁူႉတၢင်းမေႃ ဢမ်ႇလႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆး ဢမ်ႇမီးတၢင်းယဵၼ်ႇငႄႈ လူဝ်ႇလူဝ်ႇ တေၸႃႉဢဝ်ၵၼ်ၵေႃႈဢဝ်ၼႂ်းဝႃႈ ပိူၼ်ႈဝႃႈဝၼ်းၽိတ်ႈဝၼ်းၽြႃး ဢမ်ႇလီၼွၼ်းၸွမ်းၵၼ် ဢမ်ႇလီၵၼ်ႉၵၼ်ၵေႃႈ လႃႈလီႁဵတ်းၵႂႃႇ တႃႇၼႃႇပေႃႇမႃးၵဝ်ၵေႃႈႁႆႇၵမ်းလဵဝ်ဢႃႈ။ မၼ်းပဵၼ်ၼင်ႇၼႆၶႃႈ ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ၵိူတ်ႇဢွၵ်ႇတွင်ႉမႄႈမႃး တူၺ်းတၢင်းၼွၵ်ႈမၼ်း ႁၢင်ႈၽၢင်မၼ်း ပဵၼ်ၵူၼ်းလီၵူၼ်းလဝ်း ပေႃးၸႂ်မၼ်းပေႃႇမႃးၼႆ ပဵၼ်ၵူၼ်းၶႂ်ႈႁႅမ်ၶႂ်ႈငႅၼ်း ထၢမ်ပၢတ်ႇထၢမ်ထိုဝ်ယူႇတႃႇသေႇ ဢုၵ်ႉၸႃႇပိၵ်ႉၸေးၶွင်ပေႃႈမႄႈ တုၵ်းတုၵ်းယွၼ်းယွၼ်း တုၵ်းယွၼ်းဢမ်ႇလႆႈ ထုပ်ႉပေႃႉႁႅမ်ငႅၼ်းတေႃႇပေႃႈတေႃႇမႄႈ ၼၼ်ႉၼေႃႈ ၽၢင်မေႃႈၽၢင်ဝၢၼ်ႇ ၽၢင်ႁိူၼ်းၽၢင်ယေး ၽၢင်ပိတ်ႉၸေး ပေႃးဢမ်ႇမီး တႃႇတီႈတေၵိၼ်ၼုင်ႈတေဝႆ မၼ်းပဵၼ်ၼင်ႇၼႆၶႃႈ။ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းတႄႇဢဝ်တီႈတၢင်းပေႃႈမႄႈၼႄႇ တၢင်းပူႇတၢင်းၼၢႆးၼႄႇ ၸႃႉၸိူဝ်းၼႆႉ ဢွၼ်ႁႂ်ႈလုၵ်ႈလၢင်းလုၵ်ႈလၢၼ် ပဵၼ်ၵူၼ်းမိူၵ်ႈၵူၼ်းလိူင်ႇသေလႄႈ ဢမ်ႇမီးႁိရိဢေႃးတ ဢွတ်ႇ ဢမ်ႇမီးႁိရိဢေႃးတပႃႇ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ တၢင်းၵူဝ်တေႃႇတၢင်းမိူၵ်ႈတၢင်းလိူင်ႇ မၼ်းမီးၼႂ်းမၢၵ်ႇႁူဝ်ၸႂ်ၶႃႈ။ ပေႃးၸိူင်ႉၼင်ႇၼၼ် တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်းတၢင်းယဵၼ်ႇငႄႈ ၸိူဝ်ႉၶိူဝ်းတႆး ဢဝ်ၵိုၵ်းလူၺ်ႈၵၢၼ်သႃႇသၼႃႇ ယူႇၵၢၼ်ယူႇၵျွင်း တေႁူႉတၢင်းယဵၼ်ႇငႄႈ ဢမ်ႇၸႂ်ႈဝႃႈႁဵၼ်းႁူႉ မေႃလိၵ်ႈမေႃလၢႆး ယိင်းၸၢႆးယဝ်ႉ တေမႃးသမ်ႇမႃးၵျႂႃး တေႃႇပေႃႈတေႃႇမႄႈ ဢဝ်ပိင်ႇၺႃႇတၢင်းႁူႉတၢင်းမေႃ လႆႈဢွင်ႇၸၼ်ႉၸွမ် တီႈထူဝ်းဢဵၵ်ႇ လႆႈပဵၼ်တွၵ်ႉတႃႇမႃးယဝ်ႉ တေမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ပေႉၵိၼ်ပေႃႈမႄႈထႅင်ႈ ၸိူင်ႉၼင်ႇၼၼ် မၼ်းၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပိင်ႇၺႃႇတၢင်းႁူႉတၢင်းမေႃ ၼႂ်းဝၢၼ်ႈမိူင်းႁဝ်း မၼ်းပႆႇမီးၸေးၸုင်ႇ ဢႃႇယုင်ႇၽွၼ်းလီ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၸွႆႈၵၼ်ၵေႃႉဢိတ်းၵေႃႉဢွၼ်ႇ ႁူဝ်ၸွႆႉႁူဝ်ႁဵင်ႁူဝ်သွင်း ပွင်ၵၼ်ပဵၼ်ငိုၼ်းသႅၼ်ငိုၼ်းလၢၼ်ႉ တႃႇတီႈတေယုၵ်ႉယွင်ႈဢဝ် ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းပိင်ႇၺႃႇၺၢၼ်ႇ တၢင်းၶတ်းၸႂ်ၵႂႃႇႁဵၼ်းတၢင်ႇဝၢၼ်ႈတၢင်ႇမိူင်း ဢဝ်တၢင်းႁူႉတၢင်းမေႃ တၢင်းလႅတ်းသႅဝ်း တၢင်ႇဝၢၼ်ႈတၢင်ႇမိူင်း တေမႃးၶိုင်ပွင်ၼႂ်းဝၢၼ်ႈၼႂ်းမိူင်း ၼင်ႇႁိုဝ်ၼႂ်းဝၢၼ်ႈၶွင်ႁဝ်း ၼမ်ႉပႆႇလႆ ၾႆးပႆႇႁိူဝ်ႈ တၢင်းငိူဝ်ႈတိုၵ်ႉၼမ် တၢင်းၵျၢင်ႉၵမ်ပႆႇၸိုဝ်ႈပႆႇၸႂ်ႈၼၼ်ႉ တေဢဝ်ပိင်ႇၺႃႇၺၢၼ်ႇမႃး ၵႄႈလိတ်ႈၵႄႈၶႆ မူၼ်ႉမႄးပၼ်ၵူၼ်းဝၢၼ်ႈၵူၼ်းမိူင်း။ ဢမ်ႇၸႂ်ႈလႄႈဝႃႈ တွၵ်ႉတႃႇၵေႃႈပဵၼ်မႃးယဝ်ႉ ႁဵၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈမႃးယဝ်ႉ သမ်ႉမႃးယူႇလၢႆၵိၼ်လူင် ယူႇလၢႆၵိၼ်လၢႆ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇမႃးၶိုင်ပွင်ႁႃလဵင်ႉတွင်ႉ တုၵ်းတုၵ်းယွၼ်းယွၼ်းတေႃႇတၵႃႇ တုၵ်းတုၵ်းယွၼ်းယွၼ်းတေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈထႅင်ႈယူႇ။ ပိင်ႇၺႃႇၺၢၼ်ႇၸႃႉၸိူဝ်းၼၼ်ႉၵေႃႈ သုမ်းလၢႆလၢႆၵူၺ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ၽူႈပဵၼ်ပေႃႈပဵၼ်မႄႈ လူဝ်ႇႁၼ်တၢင်းဢယေးယႂ်ႇ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ သူးတွင်းတိူင်ႇပၼ် ဢၼ်လႂ်တၢၼ်ႇလီလႆႈ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႈပၼ်လုၵ်ႈလၢင်းႁဝ်း မွင်ၵေႃႉၸႂ်ပိတ်းၸႂ်ပွတ်း တေႃႇလုၵ်ႈတေႃႇလၢင်း လုၵ်ႈတိုၵ်ႉလဵၵ်ႉတိုၵ်ႉလႅင် လုၵ်ႈၶႂ်ႈၵိၼ် လုၵ်ႈၶႂ်ႈၼုင်ႈ လုၵ်ႈၶႂ်ႈဝႆ လုၵ်ႈၶႂ်ႈပႆ လုၵ်ႈၶႂ်ႈၵႂႃႇ ဢလူဝ်း ပေႃႈတင်းမႄႈၵေႃႈ ၸႂ်ပိတ်းၸႂ်ပွတ်း ႁဵတ်းၵၢၼ်ၵေႃႈႁိူဝ်ႉ လင်တေႃးၽႃႉၼႃႈတေႃးလိၼ် ႁိူဝ်ႉလႆႈၶႂ်ႈယွႆႉယူႇတႃႇသေႇ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးသေလႄႈ လုၵ်ႈတွင်ႈထၢမ်ဢီႈသင်ၵေႃႈ ဢဵၵ်ႉသႂ်ႇထဵၵ်ႉသႂ်ႇၵိၼ်ႇသႂ်ႇလႃႇသႂ်ႇထႃႉသႂ်ႇၸႃႉၸိူဝ်းၼႆႉ ဝူတ်ႈၵၢမ်ႇၸႃႉၸိူဝ်းၼႆႉ မၼ်းၵေႃႈတေတူၵ်းသႂ်ႇလုၵ်ႈလၢင်းႁဝ်း သူပ်းၵိၼ်ၽိတ်းၵိၼ်ၵိူဝ် ၶွင်ပေႃႈၶွင်မႄႈ ဢမ်ႇလီလႃႇထႃႉႁင်းလုၵ်ႈလၢင်းလုၵ်ႈလၢၼ်။ လုၵ်ႈလၢင်းႁဝ်း ဢမ်ႇပႆႇပွင်ႇၸႅင်ႈလႅင်းလွင်ႈလႂ်ၵေႃႈ ၶတ်းၸႂ်ၵျိူဝ်းၸႃးႁႃပိင်ႇၺႃႇတၢင်းႁူႉတၢင်းမေႃ သပ်းလႅင်းပၼ်လုၵ်ႈလၢင်းယဝ်ႉ မၼ်းတေႁဵတ်းႁႂ်ႈလုၵ်ႈလၢင်းပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးတၢင်းပိင်ႇၺႃႇ။ ဢေႃႈ ဢမ်ႇလီႁဵတ်းၼၼ်လုၵ်ႈ လုၵ်ႈဢမ်ႇလီၸႂ်ႉတေႃးသမေႃးႁ လုၵ်ႈၶႂ်ႈလႆႈသင်ၵေႃႈလၢတ်ႈမႃးလႄႈလုၵ်ႈ လုၵ်ႈတေၵႂႃႇတၢင်းလႂ် လုၵ်ႈၵျိူၵ်ႈလွင်ႈလႂ် လုၵ်ႈတေႁဵၼ်းလိၵ်ႈၼႄႇၵေႃႈ ဢမ်ႇႁဵၼ်းလိၵ်ႈ၊ လုၵ်ႈတေႁဵတ်းၵၢၼ်ၼႄႇၵေႃႈ ဝႃႈတေႁဵၼ်းလိၵ်ႈႁဵၼ်းလၢႆး။ ၸိူဝ်ႉၸႃႉပေႃႈမႄႈပိူၼ်ႈ မီးတၢင်းယဵၼ်ႇငႄႈ မီးပၢႆးပိင်ႇၺႃႇ ပိူၼ်ႈၵေႃႈတေဢုပ်ႇတေႃႇလုၵ်ႈလၢင်းၼင်ႇၼႆ။ လုၵ်ႈဢမ်ႇၶႂ်ႈႁဵၼ်းၼေႃႈပေႃႈ၊ လုၵ်ႈဢမ်ႇၶႂ်ႈႁဵၼ်းၼေႃႈမႄႈ၊ လုၵ်ႈၶႂ်ႈႁဵတ်းၵၢၼ် ၶႂ်ႈႁႃငိုၼ်း ၶႂ်ႈၸွႆႈပေႃႈမႄႈ၊ ႁၼ်ပေႃႈမႄႈတုၵ်ႉၶၼႃႇ လုၵ်ႈၵေႃႈဢီးလူပေႃႈမႄႈ။ လုၵ်ႈမၼ်းတေမီးပၢႆးဝူၼ်ႉတၢင်းတီႈလီၼင်ႇၼႆ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉမေႃလဵင်ႉၵေႃႈတူၺ်းဢဝ် ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်ႇလူဝ်ႇ လုၵ်ႈၶႂ်ႈၵိၼ်ၶဝ်ႈ ႁႅၼ်းၽိူၼ်ၶဝ်ႈမႃးတမ်းပၼ်တီႈၼွၼ်းထႅင်ႈၵွၼ်ႇၼေႃႈ၊ လုၵ်ႈဢမ်ႇၵိၼ် တင်းတေယိပ်းသႂ်ႇသူပ်းပၼ်ထႅင်ႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးပဵၼ်ၼင်ႇၼႆ မိူဝ်းၼႃႈ ၽူႈပဵၼ်ပေႃႈမႄႈၼၼ်ႉ လူႉႁၢႆတၢႆပႅတ်ႈၵေႃႈ တူၺ်းဢဝ်ၶႃႈ။ မီးဢုၵ်ႉၸႃႇပိၵ်ႉၸေးၵႃႈႁိုဝ်ၵေႃႈ ဢမ်ႇၵိုတ်းလႆႈ ၶၢႆၵိၼ်သဵင်ႈဢႃႈ။ ႁဵတ်းၵႂႃႇႁဵတ်းမႃး မိူၵ်ႈမိူၵ်ႈလိူင်ႇလိူင်ႇ ဢဝ်တႆးၵေႃႉတႆးသိူဝ်ပဵၼ်ယႂ်ႇဝႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တေလႆႈပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ႁႂ်ႈပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉတိုၵ်ႉတေဢဵၼ်းဢၢၼ်းတီႈပဵၼ်ပေႃႈၵူၼ်းမႄႈၵူၼ်းၼႆႉ ၸိူဝ်းၸႃႉလႆႈပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈပဵၼ်မႄႈယဝ်ႉၼႆႉ တေလႆႈမီးတၢင်းယိူၼ်ႉၵၼ်ႈ တၢင်းႁတ်းႁၢၼ် တီႈတေၶိုင်ပွင်ၼႃႈၵၢၼ်ၼႃႈႁိူၼ်းၼၼ်ႉ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်သေတႃႉ ႁႂ်ႈပီႈၼွင်ႉတႆးလႆႈပဵၼ်ႁေႃပဵၼ်ႁိူၼ်း ၵႂႃႇဝၼ်းတႃႇမိူဝ်းၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ ဢမ်ႇလႆႈသဵမ်ႈဢမ်ႇလႆႈၼႄ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ႁဝ်းၶႃႈတေတႆႈပၼ်လုၵ်ႈႁဝ်းၶႃႈဢေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တိုၵ်ႉလဵၵ်ႉတိုၵ်ႉလႅင်ၵေႃႈတႆႈလႆႈ မႄႈမၢၼ်းၵေႃႈတႆႈလီၶႃႈ။ ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၵမ်းၵေႃႈၶႂ်ႈႁႄႉ ၵမ်းၵေႃႈၶႂ်ႈၶူဝ် ၵမ်းၵေႃႈတၢင်းလီၵူဝ်မႃးၸမ် ၵမ်းၵေႃႈတၢင်းၵျၢင်ႉၵမ်ပႆႇမၼ်ႈၵိုမ်း ၵမ်းၵေႃႈၼမ်ႉတႃၵေႃႈၸိုမ်းဢွၵ်ႇၵႅမ်ႈမႃးထႅင်ႈယဝ်ႉ ႁူမ်ႇႁိူတ်ႇႁၢင်ႈႁႅင်ႈ တၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ မိူဝ်ႈပၢၼ်ၵေႃႉလဵၵ်ႉၸၢတ်ႈဢွၼ်ႇလႄႈပၢၼ်ဢွၼ် မိူဝ်ႈတိုၵ်ႉလဵၵ်ႉၼႆႉ လႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ ဝူတ်ႈၵၢမ်ႇၸႃႉၸိူဝ်းၼႆႉ မႃးသၢၼ်ၶတ်းတၢင်းလီတၢင်းမျၢတ်ႈၸၢတ်ႈပဵၼ်ၵူၼ်း ထိုင်ၽွင်းယၢမ်းလိူၼ်လပ်း ၸိူဝ်ႉၶိူဝ်းတႆးပိူၼ်ႈလႄႉၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်တၢင်းတိမ်ႇလီၵူႈသမ်ႇၵူႈလွင်ႈ ႁဝ်းယွၼ်းတၢင်းမဵတ်ႉတႃႇတေႃႇပိူၼ်ႈ ၼင်ႇႁိုဝ်တေမဝ်မၢင်ၵႂႃႇ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ။ ဝၼ်းတၼင်းလႃႇ ဝၼ်းၸၼ် တီႈ 22 မိူဝ်ႈၽုၵ်ႈ လိူၼ် 10 လပ်း ၵူဝ်းၵႂၢႆႇတႆႈပႅတ်ႈၵၼ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင် ပုၵ်ႈၸေႃႇၶွင်တႄႉတႄႉလႆႈ တီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်း မႄႈမႃးလႆး ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသႄႇလီ။ ဝႃႈႁိုဝ်လႃႇလုၵ်ႈ။ ၶႃႈၶႂ်ႈထၢမ် ပေႃးတႆႈတဵၼ်းၼႆႉ ႁဵတ်း လၢႆးတႆႈတဵၼ်းၼႆႉ ႁဵတ်းၸိူင်ႉႁိုဝ်ၶႃႈၼၼ်ႉ။ ဢေႃႈ တႄႉ လုၵ်ႈၵႂႃႇပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ၵႂႃႇပုၵ်ႈၸေႃႇတီႈဝဵင်းၵုမ်ၵၢမ်ဢေႃႈ။ ဢေႃႈ ဝဵင်းၵုမ်ၵၢမ် လုၵ်ႈၵိူတ်ႇဝၼ်းႁင်လုၵ်ႈ။ ဝၼ်းသဝ်။ ၸၼ်ၼႆႉ ဝၼ်းသဝ်ၼေႃႈ။ ႁဝ်းတႆႈပႅတ်ႈ တၼင်းလႃႇ ဝၼ်းၸၼ် တီႈ 22 လိူၼ် 10 လပ်းၼႆႉၼႃႇလုၵ်ႈၼႃႇ။ တႅမ်ႈၼႃႇမႃး ၸိုဝ်ႈသဵင်ႁဝ်း ဢႃႇယွႆႇႁဝ်း တီႈႁဝ်းတွင်းလႆႈၼေႃႈ လုၵ်ႈဝၼ်းႁဝ်း တႅမ်ႈတႅဝ်ပႃးတဵၼ်း ၵႂႃႇတၢင်းငဝ်ႈတဵၼ်း ဝၼ်းၸၼ် တီႈ 22 လုၵ်ႈ လိူၼ် 10 လပ်း။ ဢေႃႈ လိူၼ် 10 လပ်းၼႆႉၼေႃႈ။ ၶႃႈဢဝ်မႃးသွင်သုတ်းဢေႃႈ လႄႈ တႆႈပႅတ်ႈဝၼ်းလႂ်ၶႃႈၼၼ်ႉ။ တႆႈပႅတ်ႈဝၼ်းၼၼ်ႉၼေႃႈလုၵ်ႈ လိူၼ်လပ်းၼၼ်ႉ တႆႈပႅတ်ႈၼေႃႈ။ ဢဝ် လႅမ်ႈၸေႈလိူင် လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၼေႃႈ။ ဢေႃႈၶႃႈ။ ၵူၼ်းတႆးဢဝ်ၶႃႈ တႆးဢဝ်ဝၼ်းလႂ်ၶႃႈၼၼ်ႉ။ ဢၢင်ႇၵႃႇ ဝၼ်းၵၢၼ်း တီႈ 23 လိူၼ် 11 မႂ်ႇၶိုၼ်ႈ 1 ၶမ်ႈၼၼ်ႉၼေႃႈ။ ဢေႃႈ ဝၼ်းဢၢင်ႇၶၢၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ သွင်ဝၼ်းတိတ်းၵၼ်ၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဝၼ်းဢၢင်ႇၵႃႇၼၼ်ႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ပေႃးႁဝ်းဝၢႆႇၼႃႈ ၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ။ လုၵ်ႈယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇလွႆသၵဵတ်းဢေႃႈ။ လွႆသၵဵတ်း ၸႃႇတိမိူင်းလႂ်လုၵ်ႈ။ ၸႃႇတိတၢင်းမိူင်းၼွင်။ ဢေႃႈ ပီႈၼွင်ႉမိူင်းၼွင်ၼေႃႈ။ ၶတ်းၸႂ်ၶိုင်ပွင် ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း။ တႆးၵၢင်ၶမ်ႈမႃးၵၢင်ၼႂ်ၶႃႈၼႃႇ။ ၵၢင်ၼႂ်လႆႈ ၵၢင်ၶမ်ႈလီလုၵ်ႈ လႆႈသွင်ၶိင်ႇလုၵ်ႈ။ ဢေႃႈ ဢေႃႈၶႃႈ။ လႆႈတႅမ်ႈၸိုဝ်ႈသႂ်ႇတီႈ တဵၼ်း တီႈလႅၼ်တဵၼ်း။ ဢေႃႈ ၸေႈၽိူၵ်ႇ ၸေႈလိူင် ၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈလုၵ်ႈ တႅမ်ႈသႂ်ႇတီႈၼိူဝ်ႉတဵၼ်းၼၼ်ႉၼႃႇလုၵ်ႈ။ ဢေႃႈ တႅမ်ႈလုၵ်ႈဝၼ်းႁဝ်းသႂ်ႇၶႃႈၼေႃႈ။ ဢေႃႈ တႅမ်ႈဢသၢၵ်ႈႁဝ်းၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်။ ဢေႃႈ ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ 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 ဝႃႈႁိုဝ်လုၵ်ႈ။ ဢေႃႈ လုၵ်ႈဢွၼ်ႇၶႃႈ ၶႂ်ႈလႆႈလူတ်ႉၶိူင်ႈဢေႃႈ။ တေပဵၼ်ဝၼ်းလႂ်ၶႃႈ ဝၼ်းလီၼႃႇ။ မၼ်းၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းၸၼ်ဢေႃႈ။ တၼင်းၼူၺ်ႇ ဝၼ်းတီႈ 21 ၸွင်ႇတၼ်းႁိုဝ်လုၵ်ႈ။ ပႆၽေႃႇမိူဝ်ႈၽုၵ်ႈၶႃႈ ၼၼ်ႉတေတၼ်း တၼ်းၵေႃႈ။ ၵေႃႈတၼ်းၼေႃႈ မိူဝ်ႈၽုၵ်ႈၼႆႉ ပေႃးတၼ်း မိူဝ်ႈၽုၵ်ႈၵေႃႈ ၶႅမ်ႉၼႃႇၼေႃႈ။ ၶၢဝ်းလႂ်ၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈၶႃႈ။ ၶၢဝ်းၵၢင်ဝၼ်းတဵင်ႈၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈလႆႈလီ။ ပေႃးဢမ်ႇတၼ်းၵေႃႈ မီးဝၼ်းတီႈ 24 ၼေႃႈ။ 24 မၼ်းၼၼ်ႉ ပဵၼ်လိူၼ်ၼႃႈတႃ ၵေႃႈပဵၼ်ႁၢင်ႈၶႃႈ။ ပဵၼ်ႁၢင်ႈ 24၊ 25 သွင်ဝၼ်းၵေႃႈလႆႈၼႃႇ။ ပေႃးဢမ်ႇတၼ်း ဝၼ်းတီႈ 21 ၼေႃႈ။ 24၊ 25 ၼေႃႈ ပဵၼ်သီသင်လႆႈၶႃႈ။ ၵူၼ်းဝၼ်းသင်ၵေႃႈ မိူဝ်ႈၵႆႈၼႃႇ။ ၵူၼ်းဝၼ်းၸၼ်ဢေႃႈ။ ယႃႇပေၸႂ်ႉသီလႅင်တူၺ်းၶႃႈ၊ ယႃႇပေၸႂ်ႉသီလႅင်ၵူၺ်း၊ ၸႂ်ႉသီၶၢဝ် သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇ ၸိူဝ်းၼႆႉလႆႈသဵင်ႈၼေႃႈ။ ဢေႃႈ သီလမ်ၵေႃႈဢမ်ႇလႆႈၶႃႈၼေႃႈ။ လမ်လႆႈ လႆႈ လႆႈၶႃႈ။ ဢေႃႈ သီလႅင်ယၢင်ႇလဵဝ်ၶႃႈၼေႃႈ။ သီလႅင်ယႃႇပေၸႂ်ႉၼေႃႈ။ ဢေႃႈၶႃႈ။ လုၵ်ႈယိင်းၼႆႉ လုၵ်ႈၸၢႆး။ ၽူႈယိင်း ဢေႃႈ ၽူႈၸၢႆးၶႃႈ။ လၢတ်ႈၶဝ်ပႃး သင်ႇသွၼ်သုင်းမႃႉ ဢေႃးဝႃႇတပၼ်ၶဝ်ပႃး၊ ယႃႇပေၶဝ်မႃး ယႃႇပေဢဝ်မႃးသမ်ႇသမ်ႇၵျွၵ်ႉၵျွၵ်ႉ မိူၵ်ႈလိူင်ႇမိူၼ်ၼင်ႇပိူၼ်ႈၼႆၼေႃႈ။ ဢေႃႈၶႃႈ။ ႁႂ်ႈၶဝ်ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၶဝ် ႁႂ်ႈၶိုၼ်ႈယႂ်ႇၼေႃႈ။ ဢေႃႈၶႃႈ။ ဢသၢၵ်ႈလုၵ်ႈဢွၼ်ႇၶႃႈ တိုၵ်ႉလႆႈ 22 လႄႈ ယူႇၸွမ်းၶႃႈၼႆႉ ႁဵတ်းၵၢၼ်ၸွမ်းၵၼ်ၶႃႈၼႆႉ။ လီယဝ်ႉ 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 လုၵ်ႈတီႈမီးလုၵ်ႈလီလုၵ်ႈမျၢတ်ႈၼၼ်ႉၼႃႇ လီၼႃႇၼေႃႈ။ ၶႃႈၵေႃႈ ၵႂႃႇသိုဝ်ႉ ၶႃႈၵေႃႈ ၵႂႃႇပုၵ်ႈၸေႃႇတဵၼ်းမႃး ၵူႈလိူၼ်ၵူႈလိူၼ်ၶႃႈလူးၼၼ်ႉ ဝဵင်းၵုမ်ၵၢမ်။ ဢေႃႈ ပုၵ်ႈၸေႃႇတီႈဝဵင်းၵုမ်ၵၢမ်ၼေႃႈ။ ဢေႃႈၶႃႈ ၵေႃႈလႆႈလီလႆႈပေၼႆၵေႃႈ ၵေႃႈမီးဝၢၼ်ႈမီးၵျွင်းယူႇဢေႈ။ လုၵ်ႈဢွၼ်ႇၶႃႈၵေႃႈ ဢမ်ႇပေႃးဝႃႈ ယႃႇပေၽိုတ်ႇၶႃႈ ဝႃႈၼႆၼေႃႈ။ ဢူဝ်ႈ လီၼႃႇ လီဝႃႈ လီဢေႃႈၶႃႈ ဝႃႈၼႆ။ လီ လီ ၸူမ်းၸွမ်းၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ဝၼ်းတိတ်ႉၵေႃႈလႆႈၼေႃႈ။ ဢေႃႈ ဝၼ်းထဝ်ႈ 24၊ 25 ၵေႃႈလႆႈၶႃႈၼေႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈတိုင်ပၢင်ပေႃးၶႃႈ။ ဢၼ် ဢေႃႈ တေဢဝ်လူတ်ႉ တေဢဝ်ယၢင်ၵေႃႈ ႁၢမ်ႈထၢမ်ပေႃး တႃႇသေႇႁႃႉၼၼ်ႉ ပေႃးလဵၼ်ႈလူတ်ႉၶဝ်မႃးၸူၼ်းလုၵ်ႈၶႃႈႁႂ်ႈၼႆႁႃႉၼႆႉ။ လုၵ်ႈႁဝ်းၵိူတ်ႇဝၼ်းဢီႈသင်လႃႇ။ ဢၼ်လႂ်ၶႃႈ။ လုၵ်ႈႁဝ်းၵိူတ်ႇဝၼ်းဢီႈသင်လႃႇ။ ဝၼ်းဢႅင်ႇၵႃႇဢေႃႈ။ ဢႅင်ႇၵႃႇ။ ၼၢင်းယိင်း ၵူၼ်းၸၢႆး။ ဝၼ်းဢႅင်ႇၵႃႇၶႃႈ ဢမ်ႇပဵၼ်တၢင်းလူၺ်ႈဢေႃႈ။ လူဝ်ႇ ၶိုၵ်ႉၼႃႇၼေႃႈ။ ဢေႃႈ ၵူၼ်းၸၢႆးၼႆႉ ၼၢင်းယိင်း ၵူၼ်းၸၢႆးၼႆႉ ၼၢင်းယိင်း။ မႄႈယိင်းၶႃႈ။ ၼၢင်းယိင်းၼေႃႈ။ ႁႂ်ႈမၼ်း ဢေႃႈ ဢသၢၵ်ႈမၼ်းၵႃႈႁိုဝ်လႃႇ လုၵ်ႈယိင်းႁဝ်း။ ဢူဝ်ႈ 17 တေထိုင်လိူၼ်ၸဵင်တေမႃးၼႆႉၶႃႈၼႆႉ 17 တဵမ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉ မိူဝ်ႈလဵဝ်တေထၢမ်ဝႃႈႁိုဝ်လႃႇ။ ဢေႃႈ တေထၢမ်ဝႃႈ မၼ်းၼႂ်းႁိူၼ်းႁဝ်းပဵၼ်ႁိုဝ်ၽွင်ႈၼႆၶႃႈၼႆႉ။ ႁႂ်ႈလိူၼ်လပ်းၼႆႉ ပႃးၵၼ်ပွႆႇပႃလုၵ်းႁႂ်ႈ ပွႆႇပႃလုၵ်းသၢမ်တူဝ်ၼႃႇ။ ဢေႃႈ ပွင်လေႃးၵၼ် တင်းပေႃႈတင်းမႄႈ တင်းပေႃႈတင်းမႄႈၶႃႈၼႆႉ။ တင်းပေႃႈတင်းမႄႈ တင်းလုၵ်ႈတင်းလၢင်း ၵႅတ်းၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း 108 ပႃးၼႃႇ။ ဢေႃႈ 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 ၸူမ်းမႃးၶႃႈ။ ယဝ်ႉ ဢၼ်ပုၵ်ႈၸေႃႇတဵၼ်း ပေႃးၵေႃႈလီၸႃႉၶႃႈၼၼ်ႉ ထုၵ်ႇ ဢၼ်ပဵၼ်တဵၼ်းႁွမ်ၵေႃႈလီ။ ဢေႃႈ ၶႃႈၵႂႃႇပုၵ်ႈၸေႃႇတီႈဢၼ်မူင်ႈတူၼ်းႁၼ်ႉၼႆႉ ၼႂ်းဝဵင်းလႆႈၶၢမ်ႈလႆႈၵႂႃႇ။ ဢေႃႈ လၢတ်ႈတီႈပႃႈဝၼ်းၼၼ်ႉၼၼ်ႉၼေႃႈ။ ပႃႈဝၼ်းၼၼ်ႉ ဢေႃႈ ၶႃႈ ပိူၼ်ႈဢဝ်မႃးပၼ်ၼႃႇ။ ယဝ်ႉၵေႃႈ လိူၼ်လပ်းၼႆႉ တႆႈပႅတ်ႈပၼ်ၼႆႉ လိူၼ်မႂ်ႇတႆႈဢဝ်။ ယဝ်ႉ ထႅင်ႈမဵဝ်းၼိုင်ႈ လုၵ်ႈယိင်းႁဝ်းၼႆႉၼႃႇ။ ဢေႃႈ လုၵ်ႈယိင်းႁဝ်းၼႆႉ ပေႃးဢွၵ်ႇဝႃႇၼႆၵေႃႈ ပေႃးပဵၼ်လႆႈ ပေႃးလဵၼ်ႈသၢင်ႈတၢင်းတေႃႇၼႆၵေႃႈ ႁႂ်ႈမၼ်းပဵၼ်ၸဝ်ႈတႃႇၼ လူသၢင်ႇၵၢၼ်းၸွမ်းပိူၼ်ႈၼႃႇ။ ဢေႃႈ ဢေႃႈ ၸွမ်းပေႃႈ ဢေႃႈၶႃႈ ၸွမ်းမႄႈၵေႃႈလႆႈၼႃႇ။ ဢေႃႈ ၸူမ်းထူၼ်ႈဢေႃႈၶႃႈ။ ဢေႃႈၶႃႈ ၶႃႈ ႁဵတ်းၼၼ်ၼႃႇ ၸူးၽႂ်ၶႃႈ ၸူးပေႃႈ။ လႆႈ ပဵၼ်ႁၢင်ႈယဝ်ႉၵေႃႈ ပိူဝ်ႈႁဝ်းတေလႆႈ သပ်းလႅင်းၼႄပၼ်လုၵ်ႈႁဝ်းဝႃႈ မိူဝ်ႈပူၼ်ႉမႃး လုၵ်ႈတမ်းႁဵတ်း လုၵ်ႈတမ်းပဵၼ်ႁၢင်ႈ ၸႂ်ႈ မိူဝ်ႈပူၼ်ႉမႃးၼၼ်ႉ လုၵ်ႈဢႃႇယုဢမ်ႇပႆႇထိုင်ၵႃႈၼႆႉၼေႃႈ။ ဢေႃႈ ၵမ်းလႂ်ပေႃးႁၼ်ၼႆ ပေႃးၵမ်းလႂ်ၵေႃႈ ပိူၼ်ႈၸူၼ်းႁႂ်ႈတိၵ်းတိၵ်း ဢၼ် ၼၼ်ႉၼႃႇ ၵမ်းတၢင်းၵေႃႈ ပိူၼ်ႈၸူၼ်းႁႂ်ႈ ပိူၼ်ႈမီးပၼ်လူတ်ႉႁေ ၵမ်းၼႆႉ ႁၢမ်ႈၼိုင်ႈၶႅၼ်းၼႃႇ ႁဝ်းမၼ်းလူတ်ႉလႅဝ်မူတ်းဢႃႈ ႁဝ်းဝႃႈ ဢၼ် တမ်းရူတ်ႇႁဝ်းတႄႉဝႃႈ လူတ်ႉၼႆႉသွမ်ႈလႆႈယဝ်ႉ ၵမ်းၼႆႉ ဢၼ်ပရၵၼ်ၼၼ်ႉ ႁဝ်းဝႃႈ ဢမ်ႇၶႂ်ႈသိုဝ်ႉပၼ်လူတ်ႉမႂ်ႇၼႆ ႁဝ်းဝႃႈ ဢမ်ႇၶႂ်ႈသႂ်ႇၼႆ ႁဝ်းဝႃႈ ႁႂ်ႈသွမ်ႈလူတ်ႉၼႆ ႁဝ်းဝႃႈ မိူဝ်ႈၼႆႉၵေႃႈ ၵႂႃႇမႃးထႅင်ႈႁဝ်း မႃးထႅင်ႈဢႃးတိတ်ႉၼႆ ႁဝ်းဝႃႈၼၼ်။ ၵေႃႈပဵၼ်ၼႃႇ ပဵၼ်ၵႂႃႇမိူဝ်ႈဝၼ်းသုၵ်းပူၼ်ႉၶႃႈၼႆႉ။ လုၵ်ႈႁဝ်းပဵၼ်ႁၢင်ႈၼၵ်းၵေႃႈၼေႃႈ။ ဢေႃႈ ၸဵပ်းဢိတ်းဢိတ်းဢေႃႈ။ ၼၼ်ႉၼေႃႈ။ ၸဵပ်းၼမ် သြႃႇသမႃး ႁႄႉၵင်ႈယူႇ။ ပေႃးမီး ပိုၼ်းလူတ်ႉၵႂႃႇပႃးပိူၼ်ႈၼႃႇ ႁဝ်းဝႃႈၼၼ်ႉ လုၵ်ႈၶႃႈၵေႃႈ။ ၼၼ်ႉၼေႃႈ ၼၼ်ႉၼေႃႈ ၸႃႉ ႁႂ်ႈမၼ်းႁဵတ်းၼင်ႇၼႆၼႃႇ။ ပွႆႇပႃလုၵ်ႈ ပွႆႇပႃလုၵ်ႈယဝ်ႉၵေႃႈ ႁႂ်ႈၵႂႃႇတီႈၵျွင်း လူႇသၢင်ႇၵၢၼ်းပႃးၼေႃႈ။ မၼ်းထိုင်ၽွင်းယၢမ်းလုၵ်ႈႁဝ်း ဢၼ်ၼႆႉပိူၼ်ႈမႃး ပွႆႇပႃလုၵ်ႈၵေႃႈ ထူင်ထူင်ႁႃႉၼႆ တႄႉဝႃႈ ထူင် ပွင်ၵၼ် ပွင်ၵၼ်။ ဢေႃႈ သၢမ်ၵေႃႉမႄႈလုၵ်ႈၼႆႉ သၢမ်ၵေႃႉမႄႈလုၵ်ႈၼႆႉ သၢမ်တူဝ် ပွင်လေႃးၵၼ်ၼႃႇ ပွႆႇတီႈၵႄႈၼမ်ႉလႆၵႂႃႇသိုဝ်ႉ။ ၽႂ်ႁႃႉၼႆၼၼ်ႉ ဢၼ်သိုဝ်ႉလူတ်ႉၵေႃႈ လႆႈသွင်ၵၼ်ၼေႃႈ ဢမ်ႇႁဵတ်းႁိူၼ်းဝႆႉ မိူဝ်ႈၼၼ်ႉၵေႃႈ တေႁဵတ်းႁိူၼ်း ၶိုၼ်ႈႁိူၼ်းၵေႃႈ ထၢမ်ပေႃႈယူႇ သၼ်ၵႃႈပႅင်းၼႆႁႃႉၼႆ။ လီလီလီ လုၵ်ႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ ၶၢဝ်းယၢမ်းႁဝ်း တေဢမ်ႇလႆႈလူႉလႆႈသုမ်းၼေႃႈ။ လုၵ်ႈႁဝ်းလႆႈလွတ်ႈၽေးၼင်ႇၼႆၵေႃႈလီ။ ယူႇယူႇႁႃႉၼႆ ဢမ်ႇထိုင်ၵူင်းၽႂ်ၵေႃႈႁႃႉၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ လီ ဢမ်ႇပဵၼ်သင်။ ဢၼ်ၼႆႉ ပိူၼ်ႈမႃးၸၢမ်းတၢင်းယိူၼ်ႉၵၼ်ႈႁဝ်း ဝႃႈႁဝ်းပိင်ႇၺႃႇၺၢၼ်ႇ ႁဝ်းတေလႆႈၵီႈလိတ်ႈၵႄႈၶႆ မူၼ်ႉမႄးၼင်ႇႁိုဝ်ၼေႃႈ မူၼ်ႉမႄးၼင်ႇၼႆ ဢေႃႈ မၼ်းတေလီၶိုၼ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်ဢေႃႈၶႃႈ။ ၶႃႈ မႂ်ႇသုင်။ သြႃႇသမႃးႁဝ်း ဢၼ်ၶႃႈ တိုင်ႈတိုင်ႈၵဝ်ႇၵဝ်ႇ တႃႇသေႇ တီႈတႂ်ႈတဵၼ်းႁွမ်ၵေႃႈ လၢတ်ႈပႃး ပုင်ႇၵုင်ႇ ပေႃႈၸရေးႁဝ်းႁေ ၼႆႁႃႉၼေႃႈ။ ဢေႃႈၶႃႈ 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 ယိၼ်းလီၼႃႇ ပၼ်ႁႅင်းၸႂ်။ လီတႄႉတႄႉၶႃႈ ပေႃႈၸရေးၶႃႈ။ ဢေႃႈၶႃႈ။ ၶႃႈ မႂ်ႇသုင် မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ၶႃႈ ၶႂ်ႈၶဝ်ႈၶႂ်ႈယွၼ်းထၢမ်ၶႃႈဢေႃႈ။ ဢေႃႈ လွင်ႈသင်ၶႃႈလႃႇ။ ၶဝ်ၶႃႈ ယူႇလမ်းပုၼ်းၶႃႈဢေႃႈ။ ဢေႃႈ ဢၼ်ပဵၼ်လၢၼ်ၼွႆႉႁဝ်းၼႆႉ မၼ်းယူႇလီႁေၵေႃႈ မၼ်းလႆႈပီပၢႆၶႃႈ မၼ်းၵိူတ်ႇဝၼ်းသုၵ်း ၵႂႃႇသီႇယုင်ႇတိၵ်းတိၵ်း ၵေႃႈမႃးပဵၼ်မဵဝ်း ပဵၼ်မဵဝ်း ဢမ်ႇႁၢႆ ပွၵ်ႈတီႈတႂ်ႈပၼ် ပဵၼ်ပေႃႈၸရေးႁဝ်းလႆႈၶႃႈၼႄႇ။ လႆႈဢေႃႈ ဢမ်ႇပဵၼ်သင်ၶႃႈ။ ဢႃႇယွႆႇမၼ်းၵႃႈႁိုဝ်လႃႇၼၼ်ႉ။ ဢေႃႈ လႆႈပီပၢႆ ဢေႃႈ လႆႈပီပၢႆ ပၢႆလိူၼ် 2 လိူၼ်ၼၼ်ႉလႃႇ။ ပီပၢႆ 2 လိူၼ် ယဝ်ႉၵေႃႈ မၼ်းယူႇၸွမ်းပေႃႈမႄႈမၼ်းၼႆႉၵေႃႈ ယူႇၸွမ်းမႄႈထဝ်ႈမၼ်း။ ဢေႃႈ ပဵၼ် ၵႂႃႇသီႇယုင်ႇ ပဵၼ်ၵဝ်ႈၵူၼ်းၸိူဝ်းၶိုၼ်း။ ဢၼ်ၼၼ်ႉၵေႃႈ လႆႈ 2 ဝၼ်း 3 ဝၼ်း ၶိုၼ်းၵႂႃႇထႅင်ႈ ႁႂ်ႈၼၼ်ႉယူႇ ၼၼ်ႉပီၼၼ်ႉ ယူႇၶဝ်ၼႆႉ။ တႆးပၼ်ယဝ်ႉၼႆၵေႃႈ ပေႃးၵၢင်ၶိုၼ်းမႃးၼႆ ၼႂ်းလုၵ်ႈၼွၼ်းၼႆႉ ယႃႇပေပိၵ်ႉလပ်းသိင်ႇၽိတ်းမူတ်းၼႃႇ။ ႁႂ်ႈၶဝ် ၼႂ်းလုၵ်ႈၼွၼ်းၶွင်တီႈလုၵ်ႈဢွၼ်ႇၼွၼ်းၼၼ်ႉ မၼ်းၼွၼ်းၸွမ်းပေႃႈမႄႈမၼ်းၼေႃႈ။ ဢေႃႈ ယႃႇပေပိၵ်ႉၾႆးလပ်းသိင်ႇၽိတ်း ႁႂ်ႈၽုၺ်ႇၾႆးလႅင်းမိင်းမိင်းႁေဢိတ်းၼိုင်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၼႂ်းတီႈၼွၼ်း ယဝ်ႉၵေႃႈ ၼင်ႈၶိုၼ်းဝႃႈ ႁႂ်ႈၽုၺ်ႇၾႆးဝႆႉဢိတ်းၼိုင်ႈၼႃႇ။ ဢေႃႈ ယႃႇႁႂ်ႈမၼ်းႁိူဝ်ႈၼႃႇ ၽုၺ်ႇၾႆးဝႆႉဢိတ်းၼိုင်ႈ။ ယဝ်ႉၵေႃႈ ပေႃးဝၼ်းသိၼ်ၼႆၵေႃႈ ၵႂႃႇလူႇဢဝ်လုၵ်ႈဢွၼ်ႇၵႂႃႇလွင်းသွမ်းတီႈၵျွင်းႁေၼႃႇ။ ဢေႃႈၶႃႈ။ ၸိူင်ႉၼင်ႇၼႆ လွင်းသွမ်းတီႈၵျွင်း ဢီႈသင်ၵေႃႈလႆႈၼေႃႈ။ ဢီႈသင်ၵေႃႈလႆႈၶႃႈ။ ယဝ်ႉၵေႃႈ ဢဝ်ၵႂႃႇလွင်းသွမ်း ယဝ်ႉၵေႃႈ ပေႃႈတင်းမႄႈမၼ်းၵႂႃႇလွင်းမွၵ်ႇပႃးၼႃႇ။ ဢေႃႈ ဢေႃႈၶႃႈ ၸိူင်ႉၼင်ႇၼႆ တေလီၶိုၼ်ႈ။ တႆႈတဵၼ်းပၼ်ၵႂႃႇ ပုၵ်ႈၸေႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇၼၼ်ႉၼေႃႈ။ ဢေႃႈ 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 ယင်းၵႂႃႇ တႄႉဝႃႈ မၼ်းတႆႈလႆႈ ဢမ်ႇတႆႈလႆႈၶႃႈဝႃႈ။ လႆႈ လႆႈ ဢမ်ႇပဵၼ်သင် ၵူဝ်ၵႆႇတႆႈ လီၶႃႈ မီးၼင်ႇၼႆၼေႃႈ။ ပဵၼ်ဝၼ်းသုၵ်းၶႃႈ ဢေႃႈ။ လႆႈၶႃႈ လႆႈၶႃႈ လႆႈၶႃႈ။ ဢေႃႈၶႃႈ သႂ်ႇၸိုဝ်ႈသႂ်ႇသဵင်ႁႂ်ႈၼၼ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းၸူမ်းၶႃႈ။ မၼ်းလႆႈလပ်းလႆႈၼွၼ်းငႄႈၵေႃႈ ၼၼ်ႉၼေႃႈ ၼၼ်ႉၼေႃႈ ႁဵတ်းၼင်ႇၼႆ ႁဵတ်းၼင်ႇၼႆ။ ပေႃးပေႃႈမႄႈမၼ်းဢမ်ႇၶဝ်ႈၸႂ်ၵေႃႈ ဢေႃႈ ထူဝ်းမႃးထႅင်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ ဢေႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ ဢၼ်တီႈၶႂ်ႈထၢမ်ပေႃႈ ဢၼ်တီႈသိုဝ်ႉႁိူၼ်းၵဝ်ႇပိူၼ်ႈၼႆႉ လိူၼ် 11 ၼႆႉ ၸွင်ႇတေၶိုၼ်ႈလႆႈၶႃႈပေႃႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ ယူႇတၢင်းၼႃးဝၢႆၶႃႈပေႃႈ။ ဢေႃႈ မႄႈလဵင်ႉၼႃးဝၢႆ ၵဵင်းလၢဝ်ၼႆႉႁႃႉ။ ဢေႃႈၶႃႈ။ ပေႃးၶိုၼ်ႈပႂ်ႉၵႂႃႇၶိုၼ်ႈလိူၼ်မႂ်ႇလႄႈလုၵ်ႈ ၵႂႃႇၶိုၼ်ႈလိူၼ် 12 မႂ်ႇဢဝ်ၼေႃႈ လုၵ်ႈၼေႃႈ။ ဢေႃႈ ဢေႃႈၶႃႈ။ လိူၼ် 12 မႂ်ႇၵေႃႈ လိူၼ်တေမႃးၼႆႉဢဝ်ယူႇၼေႃႈ။ ဢေႃႈၶႃႈ။ ပေႃးလိူၼ် 12 မႂ်ႇၼၼ်ႉ ၶႅမ်ႉလီၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ။ ၵေႃႈၸွင်ႇတေပႂ်ႉ လိူၼ် 12 မူၼ်း လိူၼ် 12 မူၼ်း ၸွင်ႇတေပႂ်ႉလႆႈႁိုဝ်။ ဢေႃႈ ထၢတ်ႈၸႂ်လႆႈၶႃႈပေႃႈ။ ပေႃးပႂ်ႉလႆႈ လၢတ်ႈလီၼႃႇ ၽဵဝ်ႈပတ်းပတ်း ၽဵဝ်ႈၽဵဝ်ႈ လၢတ်ႈမွၵ်ႇၵၢဝ်ႇ ၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ ၵႂႃႇဢဝ်လိူၼ် 12 မူၼ်းၼၼ်ႉ ၶႅမ်ႉလီၼႃႇၼေႃႈ။ ပေႃးပဵၼ်လႆႈလွင်ႈသုရႃႇပီႇယႃႇၼမ်ႉမဝ်းၼႆ ၶတ်းၸႂ်ငိူင်ႉဝႄႈၼႃႇလုၵ်ႈၼႃႇ။ ဢေႃႈၶႃႈ။ ႁဝ်းဢမ်ႇလီလဵင်ႉပိူၼ်ႈ ႁဝ်းၵေႃႈဢမ်ႇလီၵိၼ် တႃႇႁဝ်းတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႇၼေႃႈ။ ဢေႃႈၶႃႈ။ ပီႈၼွင်ႉၼႃးဝၢႆၼႆႉ ပုၵ်ႈၸေႃႇတဵၼ်းတီႈလႂ်ၼႆႉ။ တၢင်းဝတ်ႉၽၵ်းၸိင်ႇၼႆႉၶႃႈပေႃႈ။ တီႈလႂ်ၵေႃႈ။ ဢေႃႈ တၢင်းဢၼ်တီႈဢၼ်ၼႆႉ ပဵၼ်ထၢမ်ပၼ်ၼွင်ႉၶႃႈပေႃႈ။ ဢေႃႈ ၼွင်ႉယူႇတၢင်းၼႃးဝၢႆ။ ဢေႃႈၶႃႈ။ လႆႈယဝ်ႉ ႁဝ်းယူႇၵဵင်းမႆႇ။ ဢေႃႈၶႃႈ။ လႆႈ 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 ယူႇလီၵိၼ်ဝၢၼ် ႁဵတ်းတေႃႇၵေႃႈမၼ်း ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႇ။ ဢေႃႈၶႃႈ မႂ်ႇ သုင် ယိၼ်းလီၶႃႈ ၶႃႈ။ တႄႉတႄႉၶႃႈ။ ယွၼ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း တီႈလႆႈၸႃႇၵႃႇ ၸႅၵ်ႇမႅင်ႇၽေ သျႄးပၼ် ၵူႈမိူဝ်ႈၵူႈဝၼ်း တီႈလႆႈၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ ၾဵတ်ႉပုၵ်ႉ တႆးထႆး 198၊ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေႃႈၼႆႉၵႂႃႇ လွင်ႈတၢင်းၾဵတ်ႉပုၵ်ႉဝႃႈ ယူႇထုပ်ႉဝႃႈ မၼ်းၵေႃႈတေမီးၵူၼ်းထွမ်ႇၼမ်ၶိုၼ်ႈ ၼမ်ၶိုၼ်ႈၵႂႃႇတၢင်းၼႃႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးပႃးၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈၼေႃႈ ပုၵ်ႈၸွၵ်ႇၶွင်တႄႉတႄႉလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸွၵ်ႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸွၵ်ႇၵူဝ်းၵႆႇလႆႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွၵ်ႇလႆႈတီႈၼၼ်ႈ တႃႇတီႈတေၵူဝ်းၵႆႇတႆႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈၼေႃႈ။ ၼွင်ႉတႃႉမႄႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၽူႈတီႈပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ ဢင်ႇၵႃႇၸၼေႇ ၵေႃႈသတိလွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ပေႃးလႆႈသုမ်းလိူတ်ႈသုမ်းၼိူဝ်ႉ၊ မၢင်ၵေႃႉၵေႃႈ ပေႃးလႆႈသုမ်းၽူဝ်သုမ်းမေး၊ မၢင်ၵေႃႉၵေႃႈ လႆႈသုမ်းဢုၵ်ႉၸႃႇပိၵ်ႉၸေး။ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈ ၸိူဝ်းၸႃႉ လႆႈၼပ်ႉယမ်ၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းပရၢတ်ႉထၼႃႇ တေထွင်ႇပိုင်ႈၺႃးပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး တီႈလႆႈမီးသႅင်ၽႆး လႆႈၼပ်ႉယမ်ၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈၵၼ်မဝ်ၵႃႈ တၢင်းၵဵဝ်ႇၸႃး တီႈဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တီႈမႃးႁဵတ်း တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ ၸႂ်ႉၸၢမ်ႇႁပ်ႉၶၢမ်ႇယဝ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း မေႃသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ထိုင်လႆႈႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇၵၼ်ၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸွၵ်ႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸွၵ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တႆႈပႅတ်ႈၵၼ်ယဝ်ႉၼႆၵေႃႈ တႆႈဢဝ်ၶိုၼ်းဢၢင်ႇၵႃႇ ဝၼ်းၵၢၼ်း တီႈ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ ပေႃးတႆႈဢဝ်ၶိုၼ်းၵေႃႈ ၸုမ်ႈလဵဝ် ပွင်လွၵ်ႇၵၼ်လႆႈ ၼႃႈႁိူၼ်းလဵဝ်ၵၼ် ဢမ်ႇလဵဝ်တႆးၵေႃႉတႆးသေႇ ၵူၼ်းၼွၵ်ႈၼႃႈႁိူၼ်း ဢမ်ႇလဵဝ်မႃးပွင်လွၵ်ႇ ဝၼ်းတီႈတႆႈဢဝ်ၶိုၼ်းၼၼ်ႉၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸွၵ်ႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸွၵ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းတၼင်းၼူၺ်ႇ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလႅင် လႅင်ထဝ်ႈလႅင်ၼုမ်ႇလႆႈသဵင်ႈ။ ၼင်ႇႁိုဝ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ၼမ်လိူင်ႇၵိုၼ်းလႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈသီလမ်။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းထုၵ်ႇ ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းသႆး ၵႂႃႇပူႇၸေႃႇတီႈဝဵင်းသႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ် ၵႂႃႇၺႃးၼႃးသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းပၼ်ၸေႉၸုင်ႇယဝ်ႉဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပူႇၸေႃႇၵူဝ်းၵွႆႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လူး။ ဢေႃႈ ဢၼ်တီႈၵႂႃႇသိုဝ်ႉ ဢၼ်သင်ႇၵေႇၼႆႉ မိူဝ်ႈဝၼ်းလႂ် ဝၼ်းလီႁူႉၶႃႈ။ ၵူၼ်းဝၼ်းသင်လႃႇလုၵ်ႈ။ ဝၼ်းဢႃးတိတ်ႉၶႃႈ။ ဝၼ်းဢႃးတိတ်ႉၼေႃႈ မီးဝၼ်းတီႈ 21 24 25 လႆႈလီလုၵ်ႈ။ 24 25။ ဢေႃႈ 21 24 25။ 24 25 ၶႃႈ။ လႆႈလီၼေႃႈ။ တႄႉတေဢဝ်သီယၢင်ႇလီႁူႉၶႃႈ ဝၼ်းဢႃးတိတ်ႉၼႆႉၶႃႈ။ ၸႂ်ႉသီၶၢဝ် သီလႅင် လႅင်လေႃးၶၢဝ် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း လႆႈလီၼႃႇ။ ဢေႃႈ သီထဝ်ႈၼႆႉ ၸွင်ႇလႆႈၶႃႈ။ သီထဝ်ႈလမ်း လႆႈ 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 ယႃႇပေၸႂ်ႉသီသွမ်ႇ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉၼေႃႈ။ သီၶွင်ႇၵပ်းသီသင်ၶႃႈ။ ဢေႃႈ သီသွမ်ႇ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉလုၵ်ႈ။ ဢေႃႈ သီသွမ်ႇထဝ်ႈသွမ်ႇၼုမ်ႇၼႆႉ ယႃႇပေၸႂ်ႉၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ တီႈလိူဝ်ၼႆႉ သီၼႆႉ ၸႂ်ႉလႆႈယူႇၼေႃႈ။ သီလႅင် သီလိူင် သီတၢင်းၼႆႉ လႆႈၼေႃႈၶႃႈ။ လႆႈလုၵ်ႈ လႆႈလုၵ်ႈ။ မႄႈလဵင်ႉတၢင်းလႂ်ၼႆႉ။ ဢေႃႈၶႃႈ။ မႄႈလဵင်ႉတၢင်းလႂ်။ ဢေႃႈ ယူႇတၢင်းမႄႈသၢႆၶႃႈဢေႃႈ။ ဝၢၼ်ႈလႂ်လႃႇ။ ယူႇဝၢၼ်ႈပႃႇယၢင်း မူႇ 6 ၶႃႈဢေႃႈ။ ဢေႃႈ ယူႇပီႈၼွင်ႉပႃႇယၢင်းၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်ၼႆႉ။ ပဵၼ်ၸႃႇတိမိူင်းပဵင်းၶႃႈဢေႃႈ။ ဢေႃႈ ပီႈၼွင်ႉမိူင်းပဵင်း ပူႇၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ် မႄႈသၢႆ။ လႄႈ ပူႇၸေႃႇတဵၼ်းတီႈ မၼ်းသၼ်သႃႇၽႃႇႁီႇၶႃႈဢေႃႈ။ ဢေႃႈ ဝၢၼ်ႈ တီႈပႃႇဢူႇလႆး။ မႄႈလႆႈဢူႇ မႄႈ ပႃႇဢူႇလႆး ပႃႇဢူႇလႆးၼေႃႈ။ ဢေႃႈ ၸႂ်ႈ ပႃႇဢူႇလႆးၼႃႇၶႃႈ။ လႆႈ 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 သိုဝ်ႉဝၼ်းၼၼ်ႉၼႃႇ 24 25 လႆႈလီၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ဢေႃႈ ပေႃႈၸေးလေး။ ဢေႃႈၶႃႈ။ ဢၼ်ၶႃႈၶႂ်ႈထၢမ် ဢၼ်တေဢဝ်လူတ်ႉပၼ်လုၵ်ႈၼႄႇ။ ဢေႃႈ ၵူၼ်းဝၼ်းသင်ၶႃႈ။ ၵူၼ်းဝၼ်းၸၼ်ဢေႃႈ။ ၵူၼ်းတၼင်းလႃႇ ဝၼ်းၸၼ်ၼႆၼေႃႈ ယႃႇပေၸႂ်ႉသီလႅင်ၵူၺ်းၶႃႈၼေႃႈ။ ၶႃႈ။ ယႃႇပေၸႂ်ႉသီလႅင်။ လိူၼ် 11 မႂ်ႇၼႆႉ တေဢဝ်လႆႈဝၼ်းလႂ်ဢေႃႈ။ မီး 24 25 ၶႃႈ လႆႈလီၼႃႇၶႃႈ။ 24 25။ 24 25 ယူႇတၢင်းလႂ်လႃႇၼႆႉ မိူဝ်ႈလဵဝ်ၼႆႉ။ ယူႇမႄႈႁွင်ႈသွၼ်ဢေႃႈ။ ယူႇမႄႈႁွင်ႈသွၼ်ၼေႃႈ။ ပူႇၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ တီႈသီသဝႆဢေႃႈ။ ဢေႃႈ တီႈသီသဝႆၼႆၼေႃႈ။ ၶႃႈ။ ဢေႃႈၶႃႈ ယိၼ်းလီၸူမ်းၸွမ်း မင်ႇၵလႃႇပၼ် လုၵ်ႈလၢင်းလုၵ်ႈလၢၼ် ၶိုၼ်ႈယႂ်ႇတူဝ်းတွၼ်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉၼႃႈ။ ဢေႃႈ ဢေႃႈၶႃႈ။ ၶႃႈ ယိၼ်းလီ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ဢေႃႈ။ ၸူမ်းၸွမ်း ပီႈၼွင်ႉတၢင်းလွႆသၵဵတ်ႇၶႃႈ ပီႈၼွင်ႉတၢင်းမႄႈၵႃႉ ပီႈၼွင်ႉသၼ်ၵမ်ႇပႅင်ႇ ပီႈၼွင်ႉမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈတႅင်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင်ပႃး မိူဝ်ႈၼႆႉလႆႈၶႂၢႆးလဵဝ် ပေႃႈၸေးလေး မိူဝ်ႈၼႆႉလႆႈၵျၢပ်ႈလဵဝ်ၶႃႈ တိုၵ်ႉတေႃႉၶဝ်ႈသႂ်ႇဝႆႉထႅင်ႈယဝ်ႉ ပေႃႈၸေးလေး။ ႁူမ်ႈႁွမ်းပွင်လႆႈ 10 ၵျၢပ်ႈပၢႆ 20 ၵျၢပ်ႈပၢႆဢေႃႈၶႃႈ။ ဢေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ ၵေႃႈႁႂ်ႈသိုဝ်ႉၶမ်းၵေႃႈၶမ်းတႄႉတႄႉ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်ဝႃႈ ပဵၼ်ၶမ်းၸႅတ်ႈၸႅတ်ႈၼေႃႈ။ ယႃႇပေလႆႈၺႃးၶမ်းတူႉ ပီႈၼွင်ႉႁဝ်းၶႃႈ ယႃႇပေၵိုင်ႉၵၢင်ႉၵၼ်သိုဝ်ႉ ၼႂ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇလီႁဵတ်းၼႃႇ ပီႈၼွင်ႉႁဝ်းၶႃႈ ယႃႇပေဢထၢင်ႇယႂ်ႇတေႃႇပိူၼ်ႈၼေႃႈ။ ႁဝ်းတေသိုဝ်ႉၶမ်းၵေႃႈ သိုဝ်ႉၶမ်းတႄႉတႄႉၶႃႈ။ မိူၼ်ၼင်ႇပီႈၼွင်ႉတၢင်းသၼ်ပႃႇတွင်း မိူဝ်ႈၼႆႉ 2 ၵျၢပ်ႈ ပေႃႈၸေးလေး ၸူမ်းၸွမ်းၶႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိုတ်ႇ ႁၢင်ယႃႇပေႁႅင်ႈ ၵုင်ႇၵုၼ်းမုၼ်ငဝ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈလႄႈၶႃႈ မိူဝ်ႈၽုၵ်ႈၽုၺ်ႇယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇၶႃႈ တီႈဝဵင်းၵုမ်ၵၢမ်။ ပီႈၼွင်ႉမိူင်းတႆးၵေႃႈ တႆႈပႅတ်ႈၵၼ် ဝၼ်းမိူဝ်ႈၽုၵ်ႈၼေႃႈ။ ဝၼ်းထီႉ 22 တႆႈပႅတ်ႈ ဝၼ်းထီႉ 23 တႆႈဢဝ်ၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶမ်း မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် ထီႉ 22 ၼႂ်းလိူၼ်ႁူဝ်ထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 15 ၶမ်ႈ လိူၼ် 10 လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ လိူၼ် 10 လပ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈပဵၼ်လိူၼ် 10 လပ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈယူႇယဝ်ႉ ပၢႆဢမ်ႇပေႃး တၢင်းတီႈဢမ်ႇလီ တူၵ်းသႂ်ႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉမၼ်းၼမ်ႉလူင် လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီႁဵတ်းပွႆးၼႂ်းႁေႃၶမ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၼေႃႈ ၵွပ်ႈပိူဝ်ႈပဵၼ်လိူၼ်လပ်း လိူၼ်လပ်းၶိူဝ်းတႆး ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ဢဝ်ပႅတ်ႈလွႆးပႅတ်ႈ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸုမ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးသူးတွင်းတိူင်ႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း တၢင်းၽူဝ်တၢင်းမေး တၢင်းဢုၵ်ႉၸႃႇပိၵ်ႉၸေးၼၼ်ႉ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ တၼ်းလႆႈပဵၼ်ၵေႃႉပေႃႈၶၢမ်ႇမႄႈၸၢင်းလူင်ဢလၢင်းၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈတွၵ်ႇ မျွၵ်ႉပၼ် ႁႂ်ႈပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။